မႂ်ႇသုင်တင်းသဵင်ႈၶႃႈ။ ၶႃႈႁဝ်း ၸဝ်ႈသြႃႇ သိုဝ်ႈၸဝ်ႈသြႃႇပၼ်ႇတဝႃႉ ဝတ်ႉပႃႇထမ်ႈၼမ်ႉတဵင်း ၼမ်ႉသၢင်ၶႃႈ။ မိူဝ်ႈတၼ်းဝၼ်းၼႆႉ ႁဝ်းမႃးလႄႇတူၺ်းလွင်ႈၵေႃႇသၢင်ႈ ဝတ်ႉပႃႇထမ်ႈၼမ်ႉတဵင်းႁဝ်းၶႃႈၼေႃႈ။ ဝတ်ႉပႃႇထမ်ႈၼမ်ႉတဵင်းႁဝ်းၼႆႉၵေႃႈ ႁဝ်းဢဝ်ဝႆႉ တီႈလိၼ် 2016 ၶွတ်ႇဝႆႉၽၢၼ်ၵေႃးပၵ ၸုမ်းပႃႇတီႇႁူဝ်သိူဝ် သိူဝ်ၽိူၵ်ႇ တၵႃႇဝဵင်းၼမ်ႉသၢင် တင်းမူတ်း ဢွၼ်ၵၼ်မႃး ၸွႆႈႁဵတ်းၸွႆႈသၢင်ႈ ႁၢင်ႈႁႅင်းဝႆႉ တႃႇမိူဝ်းၼႃႈၼႆသေလႄႈ ႁဝ်းၶႃႈ ႁဝ်းၸဝ်ႈသြႃႇပၼ်ႇတဝႃႉၼႆႉၵေႃႈ ၽွင်းတိုၵ်ႉႁဵၼ်းသၼ်ႉ PhD တီႈသၼ်ႉသွမ်ႇမႁႃႇၸုလႃးလူင်းၵွၼ်း ဝင်းၼွႆႉ ဢယုထယႃး။ ၽၢႆႇၼိုင်ႈၵေႃႈ ႁဵၼ်းသၼ်ႉ PhD သၼ်ႉတွၵ်ႇတိူဝ်ႇ ပရိၺ်ႇၺႃႇဢဵၵ်ႇ တီႈမႁႃႇၸုလႃးလူင်းၵွၼ်းႁေ ၼႄႉၼမ်းတၵႃႇႁဝ်းၶဝ် တေႁဵတ်းသၢင်ႈ လွင်ႈႁႂ်ႈၵျွင်းပဵၼ်တၢင်းၵၢၼ်။ ၵျွင်းၵေႃႈပဵၼ်တၢင်းၵၢၼ် 2018 ၶႃႈ။ 2020 ၼႆႉၵေႃႈ သဝ်းယဝ်ႉတွၵ်ႇတႃႇႁေ မႃးပူၵ်းပွင်ၸွႆႈၶႅင်ၼႆၼေႃႈ။ ဢၼ်တႃႇလဵဝ်ၼႆႉတႄႉ ပဵၼ်သိမ်ႇ သီလဝိသုတ်ႉထိ ဝတ်ႉပႃႇထမ်ႈၼမ်ႉတဵင်းၼႆၶႃႈ။ ၸဝ်ႈသြႃႇဝိသႃႇရၼ ပိတၵၢတ်ႈပၢင်လူင် မႃးသမုၵ်ႈပၼ်ၼႆၶႃႈၼေႃႈ။ မႃးဢွၼ်ႁူဝ်သမုၵ်ႈပၼ် သင်ႇၶႃႇ 20 ပႃး သမုၵ်ႈယဝ်ႉၵေႃႈ ႁဵတ်းသိမ်ႇၼႆၶႃႈၼေႃႈ။ ၼႂ်းသိူဝ်ႇပိုၼ်ႉ ႁိမ်းသိမ်ႇၼႆႉၵေႃႈယဝ်ႉၶႃႈ။ ၽြႃးၼႂ်းသိမ်ႇၼႆႉၵေႃႈ မီးယဝ်ႉ မီးယဝ်ႉၶႃႈၼေႃႈ။ ၵိုတ်းလူဝ်ႇတႃးသီလႄႈ ႁဵတ်းထိူမ်းမၼ်းၼႆၶႃႈ။ ပီႈၼွင်ႉႁဝ်းၶဝ်ၵေႃႈ လႆႈသိမ်ႇဝႃႈ ထၢင်ႇဝႃႈ ၶႂ်ႈႁဵတ်းပဵၼ်ၸဝ်ႈတႃႇၼထိူမ်းမၼ်းၼႆၵေႃႈ ၼိုင်ႈၵိၼ်း 10 ပေ ပၢၼ်ႁွပ်ႈၼႆႉ 500,000 ၼႆၶႃႈၼေႃႈ။ ၵူၼ်းႁဵတ်းၼႆၵေႃႈ လၢတ်ႈဝႆႉၶႃႈၼေႃႈ။ ႁိမ်းႁွမ်းၽြႃးဝၼ်း သိမ်ႇၼႆၶႃႈၼေႃႈ။ တၢင်းၵႂၢင်ႈၵျွင်းဝတ်ႉပႃႇထမ်ႈၼမ်ႉတဵင်းႁဝ်းၼႆႉၵေႃႈ မီးယူႇ 22 ဢေႇၵ တသမ 60 ၶႃႈ။ မိူဝ်ႈႁဝ်းတေသမ်ႉမႃးတင်ႈၵျွင်းတႄႉၵေႃႈ ႁိမ်းႁွမ်းၵျွင်းတႄႉ တေႃႈလဵဝ်တႄႉၵေႃႈ မီးႁိူၼ်းၵူၼ်း တၢင်းၶဝ်ႈမႃးမီးသၢမ်သဵၼ်ႈ တႃႇသွင်သဵၼ်ႈၼႆႉၵေႃႈ ၵူၼ်းမႃးယူႇဢဝ်ၶႃႈၼေႃႈ။ မၼ်းမႃးယူႇဢဝ်ၶႃႈ။ ႁဝ်းၶႃႈမႃးယူႇၼႆႉၵေႃႈ မၼ်းပဵၼ်ပႃႇမၢၵ်ႇႁိၼ်ၽွင်ႈ ပိူၼ်ႈဢဝ်ႁဵတ်းသူၼ်ႁဵတ်းႁႆႈ ဢမ်ႇလႆႈၶႃႈၼေႃႈ။ ၼႆႉမၼ်းၵိုတ်းဝႆႉ။ သဵၼ်ႈထမ်ႇမယုင်ႇႁဝ်းၼႆႉၶႃႈၼေႃႈ။ ဢႃႇၸၢၼ်ႇသိၼ်ထွင်း တႃႈၶီႈလဵၵ်း လွႆမေႃး ႁိမ်းၵျွင်းၵမ်ႇမထၢၼ်း မိင်းၵုၼ်း တႃႈၶီႈလဵၵ်း မႃးဢွၼ်ၵေႃႇသၢင်ႈၼႆၶႃႈ။ ဢၼ်ၸဝ်ႈႁဝ်းယၢမ်ႈၼင်ႈတႄႉၵေႃႈ ၸိူဝ်းၵႂႃႇၼင်ႈမႃးတႄႉ ပဵၼ်လၢႆး ဢၼတ်ႉတသႁပူႇထိ ဝိၸိတထမ်ႇမ ထမ်ႇမေႃး ဢၼတ်ႉတဝိပသ်သၼႃႇ မိူင်းၼႃႉမႄႈႁွင်ႈသွၼ်ၶႃႈၼေႃႈ။ မိူင်းၼႃႉမႄႈႁွင်ႈသွၼ်ၼႆႉၶႃႈၼႆႉၵေႃႈ တီႈသုင်းသွမ်း ၵျွင်းသုင်းသွမ်းၶႃႈ။ မိူဝ်ႈႁဝ်းတေသမ်ႉမႃးတႄႉၵေႃႈ မီးၵျွင်းလင်ၼႆႉၶႃႈၼေႃႈ။ တီႈယူႇယေႃးၵီႇယိင်းၶႃႈ။ ႁွင်ႈၼမ်ႉႁွင်ႈသူမ်ႈၼႆႉၵေႃႈ မီးၸဵဝ်းၶႃႈ။ ႁွင်ႈၼမ်ႉၵေႃႈ ယွမ်း 10 ပၢႆ ႁဵတ်းဝႆႉဢၼ်ၵဵပ်း ဢၼ်ၼႆႉ ၵျွင်းႁဝ်းၶႃႈၼႆႉၶႃႈၼေႃႈ။ ပူၼ်ႉမႆႉၵေႃႈ ဢမ်ႇယႃႉၶႃႈၼေႃႈ။ ဢွၵ်ႇၵႃႈၼႆႉၼႆႉ ပေႃးပႆတၢင်းၵႂႃႇတႄႉၵေႃႈ 2 မိၼိတ်ႉၼႆႉ ထိုင်တၢင်းၵႃးဢေႃႈၶႃႈ။ ထိုင်တၢင်းၵႃးယဝ်ႉ။ ဢၼ်ၵႃးမီးၵႂႃႇတၢင်းဢူၼ်ႈၶႃႈ။ ၽႃသိူဝ်ႇသၢႆးႁွင်ႉၶႃႈၼေႃႈ။ ဢၼ်ၼႆႉၵေႃႈ သိတ်းယၢမ်း။ တၢင်းၵႂၢင်ႈတၢင်းၼႆႉ မီး 40 ပေႇၶႃႈ။ မၼ်းမီးဝႆႉတၢင်းၶေႃႈၶေႃ 20 ပေႇ။ တၵႃႇၼမ်ႉမေႃႇၶဝ်ႈသဵၼ်ႈ သွင်ၵေႃႉသွင်ႁိူၼ်း ၵေႃႈမႃးလူႇထႅင်ႈ 20 ပေႇၼႆၶႃႈၼေႃႈ။ တႆးၵေႃႉတႆးသဵင်ႈ မႃး တီႈဢၼ်မၼ်းသၢင်ႇထုၵ်ႇၶႅမ်ႉလႅပ်ႈ တႃႇၵၢၼ်ပတိပတ်ႉၼႆၶႃႈၼေႃႈ။ ၼႆၵေႃႈ လႆႈၶႃႈၼေႃႈ။ ဢဝ်ပိင်ႇၺႃႇၼမ်းၼႃႈ ပွင်ၸဵပ်းမႃးၵေႃႈ တူၺ်းၸဵပ်းၼၼ်ႉႁေ ႁၼ်မၼ်းလႅၵ်ႈလၢႆႈပဵၼ်ဢၼတ်ႉတ ၸဵပ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ၼႄတမ်မမ ၸဵပ်းဢမ်ႇၸႂ်ႈၵဝ် ၸဵပ်းၵဝ် ၸဵပ်းဢမ်ႇၸႂ်ႈၶွင်ၵဝ် ပွင်ႇၵႂၢမ်းတႆးဝႃႈ ၵဝ်ဢမ်ႇမီးၸဵပ်းၼႆၼေႃႈ။ ၸဵပ်းဢၼ်ဝႃႈၼၼ်ႉၵေႃႈ ပေႃးတူၺ်းတႄႉတႄႉၵေႃႈ မၼ်းၵေႃႈမေႃလပ်းမေႃဝွတ်ႇ ၸွမ်းၼင်ႇမိၵ်ႈၽေႇၼႃႉသုၵ်းၼႆၵေႃႈ ၸဵပ်းၼၼ်ႉၵေႃႈ မၼ်းမိူၼ်ၸွင်ႇၸိူင်ႉ ႁဝ်းတူၺ်းငဝ်းတူင်ႉၵူၺ်းၼႃႇၶႃႈ ငဝ်းတူင်ႉ ယုၵ်ႉသဵၼ်ႈဢဝ်ၽႆးထွင်ႇႁေ ၵေႃႈပဵၼ်ႁၢင်ႈတူင်ႉၼႃႇၶႃႈၼေႃႈ။ မၼ်းမိူၼ်ၼင်ႇ ပုၼ်ႈပူၵ်ႇၼမ်ႉၼႃႇၶႃႈ ဢမ်ႇမီးလွၼ်ႉ ဢမ်ႇမီးၵႅၼ်ႇ မၼ်းမိူၼ်တႃၽႃႈဝႆႉ လႅတ်ႇမႆႈႁႅင်းၼႆ တႃၽႃႈ ၸိူင်ႉၼၼ်ၵူၺ်း ဢမ်ႇမီးတႄႉၼႆၶႃႈၼႃႇ ပဵၼ်ဢၼတ်ႉတ။ သၽေႃးဢၼတ်ႉတၼႆႉ ပွင်ႇဝႃႈ သုၺ်ႇၺတႃႇ မၼ်းဢမ်ႇမီးၼႆၶႃႈၼေႃႈ။ ၵူၼ်းဢဝ်ဝႃႈၼႆၵေႃႈ မၼ်းဢမ်ႇမီး မီးထၢတ်ႈၼမ်ႉ လိၼ် လူမ်း ၾႆး ထၢတ်ႈသၢႆ မၼ်းဢမ်ႇမီး မၼ်းပဵၼ် ပုၼ်ႈပူၵ်ႇ ငဝ်းၵူၺ်းၼႆၶႃႈ။ ဢဝ် ၵျွင်းမႂ်ႇၸိူင်ႉၼႆၶႃႈ။ တေႃႈလဵဝ်တႄႉၵေႃႈ ႁိမ်းၵျွင်းၼႆႉ မီးလင်ႁိူၼ်းၵူၼ်း တၢင်းၶဝ်ႈ မုၵ်ႉဢုၵျွင်းၼႆႉၵေႃႈ မီးလင်ႁိူၼ်းၵူၼ်းယဝ်ႉၶႃႈ။ ၶဝ်ႈၵျွင်းႁဝ်းၵေႃႈ မီးလင်ႁိူၼ်းၵူၼ်းၼေႃႈ။ သၽေႃးဢၼတ်ႉတၼႆႉၶႃႈ ပွင်ႇၸႂ်မၼ်းပဵၼ်သုၺ်ႇၺတႃႇ တႄႉမၼ်းၵီႈၼႅတ်ႈ မၼ်းဢမ်ႇမီးဢတ်ႉတ။ ဢၼတ်ႉတၼႆႉ ပဵၼ်သုၺ်ႇၺတႃႇၼႆၶႃႈ။ ယဝ်ႉၵေႃႈ ဢသႃႇမိၵ ဢမ်ႇပဵၼ်ၸဝ်ႈၶွင်မၼ်းလႆႈၼႆၶႃႈၼေႃႈ ယုၵ်ႉၼမ်ၼႆၶႃႈၼႃႇ။ ဢမ်ႇၸီႉသင်ႇမၼ်းလႆႈ။